ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ သွၼ်လိၵ်ႈတႆးယဝ်ႉမိူၼ်ၵၼ်ၼေႃႈ။ ဝၼ်းၼႆႉ ပေႃႈဢွတ်ႇၶႃႈ။ ဢေႃႈၶႃႈ ၶေႃႈၼိုင်ႈၶႃႈၼေႃႈ။ ၵ ၼၽႅတ်ႈ ၵၼ်၊ ၵ ၼၽႅတ်ႈ ယၵ်း ၵၼ်ႇ၊ ၵ ၼၽႅတ်ႈ ၸမ်ႈ ၵၼ်ႈ၊ ၵ ၼၽႅတ်ႈ ၸမ်ႈၼႃႈ ၵၼ်း၊ ၵ ၼၽႅတ်ႈ ၸမ်ႈတႂ်ႈ ၵၼ်ႉ၊ ၵ ၼၽႅတ်ႈ ၶိုၼ်ႈ ၵၼ်ႊ။ ၵၼ် ၵၼ်ႇ ၵၼ်ႈ ၵၼ်း ၵၼ်ႉ ၵၼ်ႊ။ ၶေႃႈသွင်ၶႃႈၼေႃႈ။ ၶ ၼၽႅတ်ႈ ၶၼ်၊ ၶ ၼၽႅတ်ႈ ယၵ်း ၶၼ်ႇ၊ ၶ ၼၽႅတ်ႈ ၸမ်ႈ ၶၼ်ႈ၊ ၶ ၼၽႅတ်ႈ ၸမ်ႈၼႃႈ ၶၼ်း၊ ၶ ၼၽႅတ်ႈ ၸမ်ႈတႂ်ႈ ၶၼ်ႉ၊ ၶ ၼၽႅတ်ႈ ၶိုၼ်ႈ ၶၼ်ႊ။ ၶၼ် ၶၼ်ႇ ၶၼ်ႈ ၶၼ်း ၶၼ်ႉ ၶၼ်ႊ။ ၶေႃႈသၢမ်ၶႃႈၼေႃႈ။ င ၼၽႅတ်ႈ ငၼ်၊ င ၼၽႅတ်ႈ ယၵ်း ငၼ်ႇ၊ င ၼၽႅတ်ႈ ၸမ်ႈ ငၼ်ႈ၊ င ၼၽႅတ်ႈ ၸမ်ႈၼႃႈ ငၼ်း၊ င ၼၽႅတ်ႈ ၸမ်ႈတႂ်ႈ ငၼ်ႉ၊ င ၼၽႅတ်ႈ ၶိုၼ်ႈ ငၼ်ႊ။ ငၼ် ငၼ်ႇ ငၼ်ႈ ငၼ်း ငၼ်ႉ ငၼ်ႊ။ ၶေႃႈသီႇၶႃႈၼေႃႈ။ ၸ ၼၽႅတ်ႈ ၸၼ်၊ ၸ ၼၽႅတ်ႈ ယၵ်း ၸၼ်ႇ၊ ၸ ၼၽႅတ်ႈ ၸမ်ႈ ၸၼ်ႈ၊ ၸ ၼၽႅတ်ႈ ၸမ်ႈၼႃႈ ၸၼ်း၊ ၸ ၼၽႅတ်ႈ ၸမ်ႈတႂ်ႈ ၸၼ်ႉ၊ ၸ ၼၽႅတ်ႈ ၶိုၼ်ႈ ၸၼ်ႊ။ ၸၼ် ၸၼ်ႇ ၸၼ်ႈ ၸၼ်း ၸၼ်ႉ ၸၼ်ႊ။ ၶေႃႈႁႃႈၶႃႈၼေႃႈ။ သ ၼၽႅတ်ႈ သၼ်၊ သ ၼၽႅတ်ႈ ယၵ်း သၼ်ႇ၊ သ ၼၽႅတ်ႈ ၸမ်ႈ သၼ်ႈ၊ သ ၼၽႅတ်ႈ ၸမ်ႈၼႃႈ သၼ်း၊ သ ၼၽႅတ်ႈ ၸမ်ႈတႂ်ႈ သၼ်ႉ၊ သ ၼၽႅတ်ႈ ၶိုၼ်ႈ သၼ်ႊ။ သၼ် သၼ်ႇ သၼ်ႈ သၼ်း သၼ်ႉ သၼ်ႊ။ ၶေႃႈႁူၵ်းၶႃႈၼေႃႈ။ ၺ ၼၽႅတ်ႈ ၺၼ်၊ ၺ ၼၽႅတ်ႈ ယၵ်း ၺၼ်ႇ၊ ၺ ၼၽႅတ်ႈ ၸမ်ႈ ၺၼ်ႈ၊ ၺ ၼၽႅတ်ႈ ၸမ်ႈၼႃႈ ၺၼ်း၊ ၺ ၼၽႅတ်ႈ ၸမ်ႈတႂ်ႈ ၺၼ်ႉ၊ ၺ ၼၽႅတ်ႈ ၶိုၼ်ႈ ၺၼ်ႊ။ ၺၼ် ၺၼ်ႇ ၺၼ်ႈ ၺၼ်း ၺၼ်ႉ ၺၼ်ႊ။ ၶေႃႈၸဵတ်းၶႃႈၼေႃႈ။ တ ၼၽႅတ်ႈ တၼ်၊ တ ၼၽႅတ်ႈ ယၵ်း တၼ်ႇ၊ တ ၼၽႅတ်ႈ ၸမ်ႈ တၼ်ႈ၊ တ ၼၽႅတ်ႈ ၸမ်ႈၼႃႈ တၼ်း၊ တ ၼၽႅတ်ႈ ၸမ်ႈတႂ်ႈ တၼ်ႉ၊ တ ၼၽႅတ်ႈ ၶိုၼ်ႈ တၼ်ႊ။ တၼ် တၼ်ႇ တၼ်ႈ တၼ်း တၼ်ႉ တၼ်ႊ။ ၶေႃႈပႅတ်ႇၶႃႈၼေႃႈ။ ထ ၼၽႅတ်ႈ ထၼ်၊ ထ ၼၽႅတ်ႈ ယၵ်း ထၼ်ႇ၊ ထ ၼၽႅတ်ႈ ၸမ်ႈ ထၼ်ႈ၊ ထ ၼၽႅတ်ႈ ၸမ်ႈၼႃႈ ထၼ်း၊ ထ ၼၽႅတ်ႈ ၸမ်ႈတႂ်ႈ ထၼ်ႉ၊ ထ ၼၽႅတ်ႈ ၶိုၼ်ႈ ထၼ်ႊ။ ထၼ် ထၼ်ႇ ထၼ်ႈ ထၼ်း ထၼ်ႉ ထၼ်ႊ။ ၶေႃႈၵဝ်ႈၶႃႈၼေႃႈ။ ၼ ၼၽႅတ်ႈ ၼၼ်၊ ၼ ၼၽႅတ်ႈ ယၵ်း ၼၼ်ႇ၊ ၼ ၼၽႅတ်ႈ ၸမ်ႈ ၼၼ်ႈ၊ ၼ ၼၽႅတ်ႈ ၸမ်ႈၼႃႈ ၼၼ်း၊ ၼ ၼၽႅတ်ႈ ၸမ်ႈတႂ်ႈ ၼၼ်ႉ၊ ၼ ၼၽႅတ်ႈ ၶိုၼ်ႈ ၼၼ်ႊ။ ၼၼ် ၼၼ်ႇ ၼၼ်ႈ ၼၼ်း ၼၼ်ႉ ၼၼ်ႊ။ ၶေႃႈ 10 ၶႃႈၼေႃႈ။ ပ ၼၽႅတ်ႈ ပၼ်၊ ပ ၼၽႅတ်ႈ ယၵ်း ပၼ်ႇ၊ ပ ၼၽႅတ်ႈ ၸမ်ႈ ပၼ်ႈ၊ ပ ၼၽႅတ်ႈ ၸမ်ႈၼႃႈ ပၼ်း၊ ပ ၼၽႅတ်ႈ ၸမ်ႈတႂ်ႈ ပၼ်ႉ၊ ပ ၼၽႅတ်ႈ ၶိုၼ်ႈ ပၼ်ႊ။ ပၼ် ပၼ်ႇ ပၼ်ႈ ပၼ်း ပၼ်ႉ ပၼ်ႊ။ ဢေႃႈၶႃႈ လူငဝ်းၶႃႈၼေႃႈ။ ၶေႃႈၼိုင်ႈၶႃႈ ၵၼ် ၵၼ်ႇ ၵၼ်ႈ ၵၼ်း ၵၼ်ႉ ၵၼ်ႊ။ ၶေႃႈသွင်ၶႃႈ ၶၼ် ၶၼ်ႇ ၶၼ်ႈ ၶၼ်း ၶၼ်ႉ ၶၼ်ႊ။ ၶေႃႈသၢမ်ၶႃႈ ငၼ် ငၼ်ႇ ငၼ်ႈ ငၼ်း ငၼ်ႉ ငၼ်ႊ။ ၶေႃႈသီႇၶႃႈ ၸၼ် ၸၼ်ႇ ၸၼ်ႈ ၸၼ်း ၸၼ်ႉ ၸၼ်ႊ။ ၶေႃႈႁႃႈၶႃႈၼေႃႈ သၼ် သၼ်ႇ သၼ်ႈ သၼ်း သၼ်ႉ သၼ်ႊ။ ၶေႃႈႁူၵ်းၶႃႈ ၺၼ် ၺၼ်ႇ ၺၼ်ႈ ၺၼ်း ၺၼ်ႉ ၺၼ်ႊ။ ၶေႃႈၸဵတ်းၶႃႈ တၼ် တၼ်ႇ တၼ်ႈ တၼ်း တၼ်ႉ တၼ်ႊ။ ၶေႃႈပႅတ်ႇၶႃႈ ထၼ် ထၼ်ႇ ထၼ်ႈ ထၼ်း ထၼ်ႉ ထၼ်ႊ။ ၶေႃႈၵဝ်ႈၶႃႈ ၼၼ် ၼၼ်ႇ ၼၼ်ႈ ၼၼ်း ၼၼ်ႉ ၼၼ်ႊ။ ၶေႃႈ 10 ၶႃႈ ပၼ် ပၼ်ႇ ပၼ်ႈ ပၼ်း ပၼ်ႉ ပၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တဵၵ်းသျႄးၵေႃႈ ၵၢႆပဵၼ် 100 ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း မႃးလူႇၸွမ်းၵၼ်ဝႆႉဝႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။